မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 4 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈဢဝ်လွင်ႈတၢင်းၶိုပ်ႈၼႃႈ တပ်ႉသိုၵ်း TNLA လႄႈ တပ်ႉသိုၵ်းမၢၼ်ႈ တီႈလႆႈႁူပ်ႉထူပ်းဢုပ်ႇၵၼ် တီႈၶူၺ်ႇမိၼ်ၼၼ်ႉၼႆၶႃႈၼေႃႈ။ တၢင်းတပ်ႉသိုၵ်းမၢၼ်ႈၶဝ် မိူဝ်ႈတႄႇၸႃႉမႃးတႄႉၵေႃႈ တုၵ်းယွၼ်းႁႂ်ႈထွႆပၼ် ၼႂ်းမိူင်းတႆး ဢၼ်ၸိူင်ႉၼင်ႇ TNLA ၶဝ်ၵႂႃႇယိုတ်းသိမ်းၵုမ်းၵမ်လႆႈ တင်းသဵင်ႈၼႆၶႃႈၼေႃႈ။ ႁႂ်ႈၵႂႃႇယူႇၶိုၼ်းတီႈ ဝၢၼ်ႈတူင်ႈလႄႈ ၼမ်ႉသၼ်ႇၵူၺ်းၼႆ မိူဝ်ႈဝၼ်းထီႉ 28 29 တႄႉၵေႃႈ ဢုပ်ႇၵၼ်တုၵ်းယွၼ်းၵႂႃႇၸိူင်ႉၼႆ ႁဵတ်းႁႂ်ႈပၢင်ၵုမ်ၼၼ်ႉၵေႃႈ လူမ်ႉၵိုတ်းလိုဝ်ႈၵႂႃႇ လူၺ်ႈဢမ်ႇမီးလွင်ႈၶိုပ်ႈၼႃႈၶႃႈၼေႃႈ။ ပေႃးထိုင်မႃးဝၼ်းမိူဝ်ႈၼႆႉ လႆႈၶိုၼ်းဢုပ်ႇၵၼ်ထႅင်ႈ တီႈၶူၺ်ႇမိၼ်ၼင်ႇၵဝ်ႇ ၽၢႆႇတၢင်းသိုၵ်းမၢၼ်ႈၶဝ် ယွၼ်ႇယၢၼ်းပၼ်တပ်ႉသိုၵ်း TNLA ႁႂ်ႈထွႆပၼ်တႃႇႁႃႈၸႄႈဝဵင်းၵူၺ်းၵေႃႈလႆႈၼႆၶႃႈၼေႃႈ။ ပေႃးဝႃႈတပ်ႉသိုၵ်း TNLA ၶဝ် ယွမ်းထွႆပၼ်တႃႇႁႃႈၸႄႈဝဵင်း ၼႂ်းမိူင်းတႆးႁဝ်းၶႃႈ လွင်ႈဢုပ်ႇဢူဝ်းၵၼ်ၸိူဝ်းၼၼ်ႉၵေႃႈ တေၸၢင်ႈမီးလွင်ႈၶိုပ်ႈၼႃႈ လွင်ႈၵိုတ်းတိုၵ်းၵၼ်ၸိူဝ်းၼၼ်ႉၵေႃႈ ၸၢင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈသိုၵ်းမၢၼ်ႈၶဝ်ယွၼ်းၼၼ်ႉတႄႉ မၼ်းပဵၼ်မိူင်းဢၼ်ၸပ်းတိတ်းမိူင်းမၢၼ်ႈ မိူင်းတႆးၶႅၼ်ႇၵၼ် မိူၼ်ၸိူင်ႉၼင်ႇ ၼိုင်ႈၼႆႉဝဵင်းမိူင်းၵုတ်ႈ၊ သွင်မႃးၼႆႉဝဵင်းၼွင်ၶဵဝ်၊ သၢမ်မႃးၼႆႉတပိၵ်ႉၸိင်း၊ သီႇမႃးၼႆႉဝဵင်းမိူင်းမိတ်ႈ၊ ႁႃႈမႃးၼႆႉဝဵင်းၵျွၵ်ႉမႄးၼႆႉ ဢၼ်ၼႆႉတီႈသိုၵ်းမၢၼ်ႈၶဝ်တုၵ်းယွၼ်းတႃႇႁႃႈၸႄႈဝဵင်းၼႆၶႃႈၼေႃႈ။ သိုၵ်းမၢၼ်ႈၶဝ် ဢဝ်လွင်ႈတၢင်းဝႃႈ တွၼ်ႈတႃႇတေလုၵ်ႉဢဝ်ဝဵင်းလိူဝ်ႇၵႃႉၶၢႆၵႂႃႇတီႈလႃႈသဵဝ်ႈ လုၵ်ႉဢဝ်လႃႈသဵဝ်ႈ ပေႃးတေၸၢင်ႈၵႃႉၶၢႆတေႃႇၸူးမိူင်းၶႄႇၼၼ်ႉၼႆ ႁႂ်ႈလႆႈပိုတ်ႇပၼ်သဵၼ်ႈတၢင်းတီႈၼႆႈ ယဝ်ႉၵေႃႈ ၼႂ်းႁႃႈၸႄႈဝဵင်းၼႆႉ ႁႂ်ႈထွႆပၼ် ႁႂ်ႈတပ်ႉသိုၵ်းမၢၼ်ႈ ၶိုၼ်းလႆႈဢုပ်ႉပိူင်ႇၽွင်းငမ်းၶိုၼ်းၼႆၶႃႈၼေႃႈ။ ဢၼ်ၼႆႉ ၽၢႆႇတၢင်းသိုၵ်းမၢၼ်ႈၶဝ် ဢဝ်လွင်ႈတၢင်းႁႃႈၸႄႈဝဵင်းၼႆႉသေလႄႈ တေႃႇလွင်းတေႃႇ TNLA ၼႂ်းၶၢဝ်းယၢမ်းဢၼ်ဢုပ်ႇၵၼ်ယူႇၼၼ်ႉၵေႃႈ ပၢင်တိုၵ်းၵေႃႈ ယင်းတိုၵ်ႉသိုပ်ႇပဵၼ်ယူႇ ၶိုၵ်ႉၶိုၵ်ႉယႂ်ႇၶႃႈၼေႃႈ။ ပၢင်တိုၵ်းၼႆႉၵေႃႈ မၼ်းတေပဵၼ်ပၢင်တိုၵ်းတၢင်းၵၢင်ႁၢဝ် ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ်ၵေႃႈ ဢဝ်ၶိူင်ႈမိၼ်မႃးပွႆႇတီႈဝဵင်းမိူင်းၵုတ်ႈ ယဝ်ႉၵေႃႈ မႃးပွႆႇသႂ်ႇတီႈဝဵင်းၼွင်ၶဵဝ် တီႈတွင်ႇၶမ်းၼၼ်ႉၶႃႈၼေႃႈ။ တီႈၼႆႈၼႆႉ သိုၵ်းမၢၼ်ႈၶဝ်တုၵ်းယွၼ်းပဵၼ်တၢင်းၶႂ်ႈလႆႈၶွင်တၢင်းသိုၵ်းမၢၼ်ႈၶဝ်ၶႃႈၼေႃႈ။ ပေႃးမႃးတူၺ်းၽၢႆႇတၢင်း TNLA ၶဝ်တႄႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၼႂ်းႁႃႈၸႄႈဝဵင်း ဢၼ်တီႈသိုၵ်းမၢၼ်ႈၶဝ်တုၵ်းယွၼ်းၼၼ်ႉ ဢမ်ႇပဵၼ်လႆႈတွၼ်ႈတႃႇတေထွႆပၼ် ၸိူင်ႉမႃးၵေႃႈ တိုၼ်းတေႁၢင်ႈႁႅၼ်းသိုၵ်းသေလႄႈ ၶိုၼ်းႁပ်ႉမိုဝ်းတိုၵ်းၵႅတ်ႇၶႄၵႂႃႇယူႇၼႆၶႃႈၼေႃႈ။ ၶဝ်ၵေႃႈပိုၼ်ၽၢဝ်ႇၵႂႃႇၸိူင်ႉၼႆၶႃႈ။ ၵမ်းၼႆႉ တၢင်း TNLA ၶဝ်ၼႆႉၵေႃႈ လႆႈတၢင်းၵူၼ်းမိူင်းၸၢဝ်းၶိူဝ်းပလွင် ၶဝ်ၵေႃႈဢွၼ်ၵၼ်မႃးသၢၼ်ၶတ်း တီႈဢၼ်ဝႃႈ သိုၵ်းမၢၼ်ႈတေႁႂ်ႈ TNLA ၶဝ်ထွႆပၼ်ၼၼ်ႉဝႃႈၼၼ်ႉ ၽၢႆႇတၢင်းၵူၼ်းမိူင်းၵေႃႈဢမ်ႇယွမ်းၼၼ်ႉၶႃႈၼေႃႈ။ တၢင်းၽၢႆႇ TNLA ၶဝ်လႆႈထုၵ်ႇၵူၼ်းမိူင်းၼႆႉ မိပ်ႇႁႂ်ႈၶိုၼ်းသိုပ်ႇၶိုၼ်ႈပၢင်တိုၵ်း ယႃႇပေႁႂ်ႈလႆႈၵိုတ်း တေႃႇသိုၵ်းမၢၼ်ႈၼၼ်ႉၶႃႈၼေႃႈ။ ယႃႇပေႁႂ်ႈလႆႈယွမ်းသုမ်းပၼ် ဢၼ်လႆႈသိမ်းမႃးၸိူဝ်းၼၼ်ႉ ႁႂ်ႈလႆႈၶိုၼ်းပဵၼ်မိူင်းပလွင်။ ဢၼ်ၼႆႉတႄႉ ၽၢႆႇတၢင်းၵူၼ်းမိူင်းၶဝ်ၶႃႈၼေႃႈ။ ၽၢႆႇတၢင်းၵူၼ်းမိူင်းၸၢဝ်းပီႈၼွင်ႉပလွင်တဢၢင်းၶဝ် ၶဝ်ၵေႃႈ ဢွၵ်ႇမႃးတုၵ်းယွၼ်းတီႈတပ်ႉသိုၵ်းၶဝ် ပီၼိုင်ႈမႃးၵေႃႈ ၸႃႉႁူမ်ႈၶီႈလီႁူမ်ႈၸၢမ်ႇ ဢမ်ႇထုၵ်ႇလီလႆႈထွႆပၼ်သိုၵ်းမၢၼ်ႈၼႆၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်း ၽၢႆႇတီႈၼႆႈ ၶဝ်ၵေႃႈဢွၵ်ႇမႃးဢဝ်လွင်ႈတၢင်းၵူၼ်းမိူင်းၼႆႉၼင်ႇၵဝ်ႇ ၶဝ်ၵေႃႈဝႃႈ ယွၼ်ႉပိူဝ်ႈၵူၼ်းမိူင်းၼႆႉ ဢမ်ႇယွမ်းပၼ်ႁႂ်ႈထွႆ ယဝ်ႉၵေႃႈတေႁဵတ်းၸွမ်းၼင်ႇသဵင်ၵၢင်ၸႂ်ၵူၼ်းမိူင်းသေလႄႈ တေသိုပ်ႇၶဝ်ႈပွႆးတိုၵ်းၵႂႃႇ ဢၼ်ၽၢႆႇတီႈၼႆႈ ၶဝ်ၵေႃႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆၶႃႈၼေႃႈ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ၽၢႆႇတၢင်းၸၢဝ်းၶိူဝ်းမၢၼ်ႈၶဝ် ၸိူဝ်းဢၼ်ၸုၵ်းယူႇၽၢႆႇ PDF ၼၼ်ႉၶႃႈၼေႃႈ။ ၽၢႆႇတၢင်းၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၼႄၵၢင်ၸႂ် ဢမ်ႇဝႃႈတေပဵၼ်တီႈတၢင်းမိူင်းၶႄႇၼေႃႈ ဢၼ်လႅၼ်လိၼ်မိူင်းၶႄႇၸိူဝ်းၼႆႉၵေႃႈ ၽၢႆႇတၢင်းၵူၼ်းမိူင်းမၢၼ်ႈ ၵူၼ်းမၢၼ်ႈၶဝ် ဢၼ်လႆႈပၼ်ႁႅင်း ၽၢႆႇ NUG လႄႈ PDF ၶဝ်ၼၼ်ႉၵေႃႈ လုၵ်ႉၶိုၼ်ႈမႃးသၢၼ်ၶတ်းတေႃႇ လူင်ပွင်ၸိုင်ႈမိူင်းၶႄႇၶႃႈၼေႃႈ ဝႃႈလူင်ပွင်ၸိုင်ႈမိူင်းၶႄႇၼႆႉ မႃးသုၵ်ႉယုင်ႈဢူၼ်ၵဝ်း ၸိမ်ၸွမ်းၵၢၼ်မိူင်းမိူင်းႁဝ်း ယုၵ်ႉတူဝ်တႅၵ်ႈမၼ်း မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈ ၼႂ်းမိူင်းတႆးပွတ်းႁွင်ႇ ၵေႃႈလႆႈယွၼ်ႉပိူဝ်ႈ ဢႃႇၼႃႇဢေႃးၸႃႇမိပ်ႇငႅၼ်း ဢႃႇၼႃႇဢေႃးၸႃႇမိူင်းၶႄႇမိပ်ႇငႅၼ်းႁၢဝ်ႈႁႅင်းသေလႄႈ ထိုင်တီႈႁဵတ်းႁႂ်ႈတပ်ႉသိုၵ်းၵူဝ်းၵၢင်ႉၶဝ်ၼၼ်ႉ ပေႃးလႆႈယွမ်းထွႆထွၼ်ပၼ်ဢွၵ်ႇဝဵင်းလူင်လႃႈသဵဝ်ႈၼႆ ၽၢႆႇတၢင်းၵူၼ်းမိူင်းဢၼ်ၸုၵ်းယူႇၽၢႆႇ PDF ၶဝ်ၵေႃႈ ဢွၵ်ႇမႃးသၢၼ်ၶတ်းတေႃႇလူင်ပွင်ၸိုင်ႈမိူင်းၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ၶိုၼ်းမႃးတူၺ်းထႅင်ႈတၢင်းၵုင်းသူဝ်း မိူင်းလူင်ၶွင်ၵဝ်းလီတႂ်ႈၵေႃႈ ၽၢႆႇတၢင်းၵူၼ်းမိူင်းမၢၼ်ႈၶဝ် ဢွၼ်ၵၼ်လုၵ်ႉၶိုၼ်ႈမႃးၼႄၵၢင်ၸႂ် တေႃႇလူင်ပွင်ၸိုင်ႈသိုၵ်းမၢၼ်ႈသေဢမ်ႇၵႃးၼႆ ဢွၵ်ႇမႃးၼႄၵၢင်ၸႂ်တေႃႇ ဢဝ်ႁႅင်းၵူၼ်းတီႈၵႂႃႇႁဵတ်းၵၢၼ်ၼႂ်းမိူင်းၵဝ်းလီတႂ်ႈၼၼ်ႉၶႃႈၼေႃႈ။ ၵူၼ်းမွၵ်ႈ 150 ၵေႃႉ ဢၼ်ၼၼ်ႉၵေႃႈ ယိပ်းၸွမ်ပိဝ် ဢွင်ႇသၢၼ်းသူႉၵျီႇၶဝ်ၼႃႇ ၸွမ်ပိဝ်လႅင်ၼူၵ်ႉယုင်းၶဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ဢွၵ်ႇမႃးသၢၼ်ၶတ်း တေႃႇလူင်ပွင်ၸိုင်ႈမိူင်းၶႄႇ တီႈလုမ်းၽွင်းတၢင်မိူင်းၶႄႇ ဢၼ်တင်ႈဝႆႉယူႇတီႈၵုင်းသူဝ်း မိူင်းလူင်ၶွင်ၵဝ်းလီတႂ်ႈၼၼ်ႉၶႃႈၼေႃႈ။ တီႈၼၼ်ႈၵေႃႈ လႆႈဝႃႈ ၼႄၵၢင်ၸႂ်တေႃႇမိူင်းၶႄႇ ႁၢဝ်ႈႁႅင်းဝႆႉၶႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်း ၽူႈမီးပုၼ်ႈၽွၼ်း ၽၢႆႇၸဝ်ႈၼႃႈတီႈမိူင်းၵဝ်းလီတႂ်ႈၶဝ်ၵေႃႈ တူၺ်းထိုင်ႁူမ်ႇလူမ်ႈပၼ်ၼႃႇ။ မိူင်းၵဝ်းလီတႂ်ႈၶဝ်ၼၼ်ႉ ပဵၼ်မိူင်းတီႇမူဝ်ႇၶရေႇသီႇ ဢၼ်မၢၼ်ႇမႅၼ်ႈၸႅတ်ႈၸၢင်လႄႈ ၵူၼ်းမိူင်းၶဝ်ၵေႃႈ ဢမ်ႇၸၢင်ႈမႃးသၢၼ်ၶတ်းၶႃႈၼေႃႈ။ ၵူၼ်းမိူင်းၵဝ်းလီတႂ်ႈ မၢင်သုၼ်ႇၵေႃႈ ယင်းၶဝ်ႈႁူမ်ႈၸွမ်း လွင်ႈၼႄၵၢင်ၸႂ်တေႃႇမိူင်းၶႄႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်လွင်ႈဢၼ်တီႈၵူၼ်းမိူင်း တူင်ႉၼိုင်ၵၢၼ်မိူင်းၸွမ်း ဢမ်ႇၸႂ်ႈဝႃႈ ၵွမ်ႉၵႃႈၵၢၼ်တိုၵ်းၵၢၼ်သိုၵ်းၵူၺ်းၼႆ ၽၢႆႇၵၢၼ်မိူင်းၵေႃႈ တူင်ႉၸွမ်းၶႃႈၼေႃႈ။ ပေႃးၶႃႈမႃးတူၺ်း မိူၼ်ၸိူင်ႉၼင်ႇ မိူဝ်ႈဝၼ်းႁႅင်းၵၢၼ် မိူဝ်ႈလၢႆဝၼ်းပူၼ်ႉမႃးၵေႃႈ တၢင်းမိူင်းထႆးၵေႃႈ မီးလွင်ႈလုၵ်ႉၶိုၼ်ႈမႃး ၼႄၵၢင်ၸႂ် တီႈၼႂ်းမိူင်းထႆးၼင်ႇၵဝ်ႇ တီႈၵုင်းထဵပ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၽွင်းတၢင်မိူင်းမၢၼ်ႈ တီႈၵုင်းထဵပ်ႈၼၼ်ႉၵေႃႈ လႆႈထုၵ်ႇၼႄၵၢင်ၸႂ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၼႆႉၵေႃႈ ၵႂႃႇယိုၼ်ႈလိၵ်ႈတၢင်ႇထိုင်တီႈ လုမ်း UN တီႈၵုင်းထဵပ်ႈၸွမ်း လွင်ႈဝႃႈ သိုၵ်းမၢၼ်ႈၼၼ်ႉ ၵူမ်ႈတေႃႇၶႄႇသေဢမ်ႇၵႃးၼႆ မိူင်းၶႄႇၼၼ်ႉ ၸိမ်ၸွမ်းသႅၵ်ႇသႅင်ၵၢၼ်မိူင်း မိူင်းႁဝ်းၶႃႈၼႆ ဢၼ်ၽၢႆႇတၢင်းၵူၼ်းမိူင်း ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ၶဝ်လႆႈၵေႃႇတင်ႈမုၵ်ႉၸုမ်း ၼႂ်းမိူင်းထႆးၼႆႉၵေႃႈ ဢွၵ်ႇမႃးၼႄၵၢင်ၸႂ်တီႈၵုင်းထဵပ်ႈၼင်ႇၵဝ်ႇၶႃႈၼေႃႈ။ မၼ်းပွင်ႇဝႃႈ ၸိူင်ႉမႃးၵေႃႈယဝ်ႉၼႆ TNLA ၶဝ်ၼၼ်ႉ ပဵၵ်ႉသမ်ႉဝႃႈ တေႃႇႁႂ်ႈဝႃႈ ၶဝ်ၶႂ်ႈၵိုတ်းပၢင်တိုၵ်းၵၼ်ၼႆသေတႃႉၵေႃႈ ပေႃးဝႃႈၶဝ်ၵိုတ်းၼႆ ပေႃးဝႃႈ NUG ၶဝ် PDF ၶဝ် လႄႈ ၵူၼ်းမိူင်းၸိူဝ်းပၼ်ႁႅင်းၽၢႆႇလုၵ်ႉၽိုၼ်ႉၼၼ်ႉ ဢမ်ႇယွမ်းႁႂ်ႈၵိုတ်းၼႆ ၶဝ်ၵေႃႈၵႃႈတေလႆႈ ပေႃးဝႃႈၶဝ်ၵိုတ်းၵႂႃႇၵေႃႈ ပွင်ႇဝႃႈၶဝ်ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်းၼၼ်ႉၶႃႈၼေႃႈ။ တီႈၼႆႈၼႆႉ ၶဝ်ၵေႃႈတေလႆႈႁၵ်ႉသႃဝႆႉ ၸိူင်ႉႁိုဝ်လႃႇၼႆ ၼႂ်းသိုၵ်း TNLA တဢၢင်းၶဝ်ၼၼ်ႉ မိူဝ်ႈပၢင်တိုၵ်းတင်ႈတႄႇၼမ်ႉၶမ်းမႃး တေႃႇပေႃးယိုတ်းထိုင်လႆႈ ဝဵင်းမိူင်းၵုတ်ႈ ယဝ်ႉၵေႃႈ ဝဵင်းမိူင်းမိတ်ႈ ဢမ်ႇဝႃႈ သီႇပေႃႉ ၵျွၵ်ႉမႄး ၼွင်ၶဵဝ် ၸိူဝ်းၼႆႉၵေႃႈ ၼွင်ၶဵဝ်ၼၼ်ႉတႄႉၵေႃႈ ပႆႇယိုတ်းလႆႈၶႃႈၼေႃႈ တိုၵ်းၵၼ်ယူႇၼႃႇ။ ၼွင်ၶဵဝ်ၼၼ်ႉၵေႃႈ တိုၵ်းၵၼ်တီႈတွင်ၶမ်း မိူင်းၵုတ်ႈၵေႃႈ သုၼ်ႇယႂ်ႇတႄႉၵေႃႈ ပဵၼ်တပ်ႉသိုၵ်း TNLA PDF ၶဝ်ယူႇဝႆႉ ၵူၺ်းၵႃႈ သိုၵ်းမၢၼ်ႈၼၼ်ႉ တိုၵ်ႉဢဝ်ၶိူင်ႈမိၼ်ႁၢႆတၢင်းၵၢင်ႁၢဝ်ၼၼ်ႉၶႃႈၼေႃႈ။ တီႈၼႆႈၼႆႉ ႁဵတ်းႁႂ်ႈတပ်ႉသိုၵ်း TNLA ၶဝ်ၵေႃႈ လူႉယႂ်ႇသုမ်းၼမ်၊ ၽၢႆႇတၢင်း PDF ၶဝ် ဢၼ်ၶဝ်မႃးၸွႆႈၸိူဝ်းၼၼ်ႉၵေႃႈ လူႉယႂ်ႇသုမ်းၼမ်။ သင်ၸိူဝ်ႉဝႃႈ ၽၢႆႇတၢင်း ၽူႈၼမ်းတပ်ႉသိုၵ်း TNLA သမ်ႉတေႁဵတ်းၸွမ်းၼင်ႇမိူင်းၶႄႇလႄႈ ပွႆႇပႅတ်ႈၸိူဝ်းၸႃႉဢၼ်လႆႈလူႉတၢႆၵႂႃႇ လႄႈ ၵူၼ်းမိူင်းၸိူဝ်းဢၼ်လႆႈႁူမ်ႈၵၼ်တေႃႇသူႈမႃးသေဢမ်ႇၵႃးၼႆ ဢၼ်လႆႈသုမ်းႁိူၼ်းယေးၵႂႃႇၸိူဝ်းၼၼ်ႉၵေႃႈ မိူၼ်တင်းဝႃႈသုမ်းလၢႆၼၼ်ႉၼႃႇၼေႃႈ၊ မိူၼ်တင်းဝႃႈသုမ်းလၢႆသေ ဢမ်ႇလႆႈသင်မႃးၼႆ မၼ်းမိူၼ်ၸိူင်ႉဝႃႈ ႁဵတ်းႁႂ်ႈၵူၼ်းမိူင်းတုၵ်ႉၶလၢႆလၢႆသေ ၵမ်းလိုၼ်းသမ်ႉႁပ်ႉဢဝ် လွင်ႈၸွႆႈထႅမ်တီႈမိူင်းၶႄႇဢိတ်းဢွတ်းသေ တေယွမ်းပႅတ်ႈ ယိူင်းဢၢၼ်းၸဝ်ႈၵဝ်ႇၼၼ်ႉ ၵူၼ်းမိူင်းၵေႃႈဢမ်ႇယွမ်းလႆႈတီႈၼႆႈၼၼ်ႉၶႃႈၼေႃႈ။ တႄႇဝႃႈ ၵူၼ်းမိူင်းၸၢဝ်းပလွင်ၶဝ်ၼႆႉၵေႃႈ လႆႈဝႃႈၶဝ်သူၼ်ၸႂ်ၵၢၼ်မိူင်းမႃးၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ ပေႃးဝႃႈၵူၼ်းမိူင်းၸၢဝ်းပလွင်ၶဝ် လုၵ်ႉၶိုၼ်ႈသၢၼ်ၶတ်းၸိူင်ႉၼႆၼႆ ၽၢႆႇတၢင်းတပ်ႉသိုၵ်း TNLA ၵေႃႈ ယွၼ်ႉပိူဝ်ႈၶဝ်တိုၵ်းသိမ်းလၢႆလၢႆဝဵင်းလႄႈ ႁဵတ်းႁႂ်ႈၵူၼ်းမိူင်းၶွင်ၶဝ်ၼႆႉ မီးႁႅင်းၸႂ်သေၵေႃႈ သိုပ်ႇႁႂ်ႈၶိုၼ်းသိုပ်ႇၶိုၼ်ႈတိုၵ်းၵႂႃႇတိၵ်းတိၵ်းၼၼ်ႉၶႃႈၼေႃႈ။ ဢမ်ႇၶႂ်ႈႁႂ်ႈၵိုတ်းပၢင်တိုၵ်း၊ ပေႃးၵိုတ်းၵေႃႈ သင်ဝႃႈၵိုတ်းပၢင်တိုၵ်းၵႂႃႇၼႆ သိုၵ်းမၢၼ်ႈၵေႃႈ ၸႂ်ႉထွႆယူႇလီၶႃႈၼႃႇ။ ပေႃးဝႃႈယင်းတိုၵ်ႉသိုပ်ႇတိုၵ်းႁဵတ်းၼႆတႄႉၵေႃႈ ပေႃးမီးႁႅင်းၵေႃႈ ယင်းတေသိုပ်ႇယူႇၵႂႃႇလႆႈၼၼ်ႉၶႃႈၼေႃႈ။ တီႈၼႆႈၵေႃႈ ၽၢႆႇၵူၼ်းမိူင်းဢမ်ႇႁၼ်လီ TNLA ၶဝ်ၵေႃႈ ၼင်ႇႁိုဝ်တေလႆႈၸႂ်ၵူၼ်းမိူင်းၼႆ ၶဝ်ၵေႃႈလႆႈဝႃႈ သိုဝ်ႉၸႂ်ၵူၼ်းမိူင်းၵေႃႈဝႃႈလႆႈၼၼ်ႉၶႃႈၼေႃႈ။ ၼႂ်းမိူဝ်ႈၵူၼ်းမိူင်းၶဝ်တုၵ်းယွၼ်းၼႆ ၶဝ်ၵေႃႈပဵၼ်မီးၶေႃႈဢၢင်ႈၶႃႈၼေႃႈ။ ယွၼ်ႉပိူဝ်ႈၵူၼ်းမိူင်းၶဝ်တုၵ်းယွၼ်းလႄႈ မၼ်းဢမ်ႇၸၢင်ႈၵိုတ်း သင်ဝႃႈႁႂ်ႈၵိုတ်း မိူဝ်ႈလဵဝ်ၼႆႉ TNLA ၶဝ်ၼႆႉ ၶဝ်ဢွၵ်ႇမႃးပိုၼ်ၽၢဝ်ႇယဝ်ႉဝႃႈ တေမီးပဝ်ႉမၢႆတေႃႇထိုင်ႁႂ်ႈသိုၵ်းမၢၼ်ႈ ပေႃးၵူၼ်ႇပင်း ၶဝ်ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ် ၽႅၼ်ၵၢၼ် တႃႇတေသိုဝ်ႉသဵင်ၵၢင်ၸႂ်ၵူၼ်းမိူင်းၵေႃႈဝႃႈလႆႈ၊ တႃႇတေႁႂ်ႈၵူၼ်းမိူင်းမီးႁႅင်းၸႂ်၊ တႃႇတေႁႂ်ႈၵူၼ်းသိုၵ်း ၼႂ်းၼႃႈတီႈမီးႁႅင်းၸႂ်ၵေႃႈ ပဵၼ်လႆႈၼၼ်ႉၶႃႈၼေႃႈ။ ၶဝ်ၵေႃႈတိုၼ်းလၢတ်ႈဝႃႈ ဢဝ်ၵူၼ်းမိူင်းဝႃႈၵူၺ်း၊ ပေႃးၵူၼ်းမိူင်းႁႂ်ႈၵိုတ်းၵေႃႈတေၵိုတ်း၊ ပေႃးၵူၼ်းမိူင်းဢမ်ႇႁႂ်ႈၵိုတ်းၵေႃႈ တေသိုပ်ႇၶဝ်ႈပၢင်တိုၵ်းၼႆၶႃႈ။ ၶဝ်ဝႃႈဝႆႉၸိူင်ႉၼႆၶႃႈၼေႃႈ။ ၼၼ်ႉၵေႃႈလႆႈဝႃႈ မၼ်းပဵၼ်လွၵ်းလၢႆးၵၢၼ်သိုဝ်ႉၸႂ် ယဝ်ႉၵေႃႈ ႁႂ်ႈသိုၵ်းၸိူဝ်းယူႇၼႃႈသိုၵ်းၸိူဝ်းၼၼ်ႉၵေႃႈ မီးႁႅင်းၸႂ်ၼၼ်ႉၶႃႈၼေႃႈ။ ပေႃးဝႃႈယူႇလီလီသေ တေႃႇႁႂ်ႈၵူၼ်းလူင်တင်းသိုၵ်းမၢၼ်ႈလႄႈ ၵူၼ်းလူင်တင်းတဢၢင်း TNLA ၶဝ်တူၵ်းလူင်းၵၼ်လႆႈၵႂႃႇသေတႃႉၵေႃႈ ၶဝ်တိုၼ်းဢမ်ႇၸၢင်ႈ မႃးပိုတ်ႇပၼ်ၵူၼ်းမိူင်း ႁႂ်ႈလႆႈႁပ်ႉႁူႉသဵင်ႈသဵင်ႈၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၵၢၼ်မိူင်းၼႆႉ မၼ်းတေမီးၵၢၼ်လပ်ႉမၼ်းၽွင်ႈ။ ပဵၵ်ႉသမ်ႉဝႃႈ တူၵ်းလူင်းမႃး တူၵ်းလူင်းလႆႈၸႂ်ၵၼ်သေတႃႉၵေႃႈ ၼင်ႇႁိုဝ်တေဢမ်ႇၵိုင်ႉၵၢင်ႉလႆႈထွႆၵမ်းလဵဝ်ၼၼ်ႉၼႆ မၼ်းၵေႃႈတေမီးဢၼ်သဵတ်ႈၵႃႈသဵတ်ႈႁူဝ်ၼၼ်ႉၶႃႈၼေႃႈ။ မဵဝ်းၵၢၼ်သိုၵ်းၵၼ်ဝႃႈၼႆတႄႉ ပေႃးဝႃႈၵေႃႉၼိုင်ႈႁႂ်ႈထွႆဢႃႈၼႆ တေထွႆၵမ်းလဵဝ်ၵေႃႈ ဢမ်ႇၸၢင်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၶဝ်ယုၵ်ႉၼႄတူဝ်တႅၵ်ႈမၼ်းၼႃႇ၊ မိူၼ်ၸိူင်ႉၼင်ႇ ၶဝ်ယုၵ်ႉၼႄတူဝ်တႅၵ်ႈမၼ်း မိူဝ်ႈ RCSS ၼႆႉ တေတိုၵ်းၵၼ်တင်း လႆႈတိုၵ်းၵၼ်တင်း SSPP ၶဝ် TNLA ၶဝ် လႆႈလၢႆလၢႆၸုမ်း ဢူၺ်းလီပွတ်းႁွင်ႇၼၼ်ႉၼႆႉ RCSS ၼႆႉ တႄႉတႄႉမၼ်းၼႆႉ ၸွမ်သိုၵ်းလူင်ၸၢဝ်းသိုၵ်းၼႆႉ သင်ႇထွႆတင်ႈတႄႇမိူဝ်ႈၸႃႉမၼ်းယဝ်ႉဝႃႈ ပေႃးထွႆ ပေႃးဝႃႈ ႁဝ်းၼႆႉ မၼ်းၺႃးၵဵမ်းၵၢၼ်မိူင်းၶွင်ၶႄႇလဵၼ်ႈယူႇယဝ်ႉၼႆ ႁႂ်ႈထွႆ။ ၵူၺ်းၵႃႈဝႃႈ ၸၼ်ႉသိုၵ်းတၢင်းတႂ်ႈမၼ်းၼႆႉ ဢမ်ႇယွမ်းထွႆၼၼ်ႉၶႃႈၼႃႇ။ ပေႃးဢမ်ႇယွမ်းထွႆၵေႃႈ ၼင်ႇႁိုဝ်တေဢမ်ႇလႆႈတႅၵ်ႇၵၼ် ၼင်ႇႁိုဝ်တေဢမ်ႇလႆႈၽိတ်းၸႂ်ၵၼ် တေႃႇသူႈတူၺ်းၵွၼ်ႇလႄႈၼႆႉ ၵႂႃႇယူႇၵႂႃႇထွႆမႃးၵမ်းလဵဝ်ၶႃႈၼႃႇၼေႃႈ။ ၵိုင်ႉၵၢင်ႉထွႆၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ႁူႉဝႃႈ ၸွမ်သိုၵ်းလူင်ၸၢဝ်းသိုၵ်းၼႆႉ ႁူႉဝႃႈ ပေႃးတေသိုပ်ႇတိုၵ်းၵႂႃႇၼႆ ၵူၼ်းၶိူဝ်းတႆးၵေႃႈ တေလူႉယႂ်ႇသုမ်းၼမ် တင်းသွင်ၽၢႆႇ ဢမ်ႇဝႃႈ ၶူဝ်းၶဵဝ် ၶူဝ်းလၢႆး ႁႅမ်ၵႃးၼႆ ၼႂ်းၸၢဝ်းၶိူဝ်းၼႂ်းမိူင်းႁဝ်းၵေႃႈ တေႃႇႁႂ်ႈတိုၵ်းပေႉၸၢဝ်းၶိူဝ်းႁဝ်းၼင်ႇၵၼ်ၵေႃႈ မၼ်းပႆႇပေႉသိုၵ်းမၢၼ်ႈၼႆ မၼ်းတေဢမ်ႇသိုဝ်ႈယူဝ်းတႄႉတႄႉၶႃႈၼႃႇ ၵၢၼ်မိူင်းၼႆႉၶႃႈၼႃႇ။ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈဢႃႈ ၵၢၼ်မိူင်းၼႆႉ။ ပေႃးဝႃႈသိုဝ်ႈယူဝ်း သိုဝ်ႈလိူၵ်ႈထိူၵ်ႈၵေႃႈ မၼ်းပႄႉဝႃႈၼေႃႈ ၵၢၼ်မိူင်းၼႆႉၼႃႇ။ မိူဝ်ႈၸဝ်ႉၼႆႉဝႃႈ ႁဝ်းဢမ်ႇႁူမ်ႈၵၼ် ၸိူင်ႉၼႆၸိူင်ႉၼႆ ၵမ်းလိုၼ်းမႃးၵေႃႈ ႁူမ်ႈၵၼ်ၼႃႇ။ ၶဝ်လႆႈလၢတ်ႈဝႃႈ ဢၼ်ၸိူင်ႉမႃးၵေႃႈ ဢၼ်ၵူၼ်ႇပင်းသိုၵ်းမၢၼ်ႈ ၸိူင်ႉၼႆ။